တၢႆဢႃႈ။ ၶိုၼ်းၼွင်ႉၸၢႆး ၶိုၼ်းၼွင်ႉၸၢႆး ၶိုၼ်း။ ၵေႃႈမႃးယူႇ တၢင်းမႃးၼႆႉလႄႈ ၸဝ်ႈဢိူၺ်း တၢင်းမႃးဢဝ်ၼွင်ႉၸၢႆး ဢူဝ်ႈ ၵူၼ်းဝၢၼ်ႈၵေႃႈ တေယူႇၵူၼ်းၼမ် ဢေႃႈ လီၼႃႇ။ ဢေႃႈ လီၼႃႇသႃႇ။ ၵူၼ်းပၢၼ်မိူင်းၵေႃႈမီးလမ် ၶုၼ်ၼၢႆးၵေႃႈလမ် ၼႆၶႃႈၼေႃႈ။ ဝႃႈတေဢဝ်ၵေႃႈ ၵူႈမီးလႄႈ ဢဝ်ၵူႈၼႆၼေႃႈ။ မီးတၢင်ႇၵေႃႉလႄႈ မူႇၼေႃႈ မႄႈဢူႈၶမ်းၼၼ်ႉလႄႈ။ မီးတႄႉတႄႉ မႄႈလီၵေႃႈလီဝႃႈ။ ၶမ်း မီးဢဝ်ယီႈၶဝ်လဵၼ်ႈလဵၼ်ႈၼၼ်ႉၼႃႇ။ တႃႇလုၵ်ႈၵူၼ်းၼႃႇ ဢဝ်ဝႆႉၵွၼ်ႇ လီလီဢႃႈ ၵူၼ်းၼႃႇ သိုပ်ႇလွင်ႈၼႃႇ လုၵ်ႈဝႃႈ ဢေႃႈ။ တႄႇဝႃႈ တၢင်းၼၼ်ႉ ဢဝ်မိူဝ်ႈဢွၼ်ႇၼၼ်ႉ ၶႃႈယူႇတီႈလႂ်ၼႆႉ ၶႃႈႁူႉဝႃႈ ၸိူဝ်းပႃႇႁဵဝ်ႈမႃးၾင်ၼႂ်းၼွင်သႅင်ၼႆႉ ၵွႆးပဵၼ် ဝူႉထမ်းမၼ်းၵွႆး ၸိူဝ်းပဵၼ်ၶုၼ်တႄႉတႄႉ တၢင်ႇမႃးၾင်တၢင်းၼုင်ႈၶမ်းၼႆႉ ၼႆလႃႇ။ ၵမ်းၼႆႉ ပေႃးမႃးတူၺ်းၸိူဝ်း မၼ်းပဵၼ်ဢၼ်လဵဝ်ၵူၺ်းဢႃႈ။ ယွၼ်ႉၵေႃႈၼႆ မၼ်းယူႇဢၼ်လဵဝ်ဢႃႈ ယူႇၵူႈၸၢၼ်းၼႆႉ ၵူၼ်းသၢႆၵေႃႈပဵၼ်ၵူႈၸၢၼ်းၼေႃႈ ၵေႃႈဢဝ်လွင်ႈၸၢၼ်းၼႆႉ ၵေႃႈၸၢၼ်းၵေႃႈ ဢဝ်မႃး မၼ်းယင်းၵေႃႈပႆဢႃႈ ယူႇၼႆႉ ပုၼ်ႈၵႃႈထႃႇၼႃႇ ၵွင်ႁူဝ်ၼႃႇ တၢင်းၵွင်ႁူဝ် ၵွင်ႁူဝ် ၵွင်ႁူဝ် ၸဝ်ႈယူႇၼႆႉ လင်ၶၢင်မႃးသွတ်ႇလႄႈၼႃႇ။ ၸဝ်ႈၵေႃႈယူႇထၢၼ်ႈၶႃႈ ယွၼ်ႉႁဵတ်းၸဝ်ႈႁိုဝ်မႃးလႄႈ ၸဝ်ႈႁိုဝ် ၸဝ်ႈမိူင်းပႃႇတႃႇၼႃႇ မႃးမႃးတီႈၸွင်ႇၶႅင်ၼႃႇ မႃးမႃးၸႂ်ႉၵေႃႈႁဵတ်းလီယဝ်ႉ ပေႃးဝႃႈပၼ်ႇၸၢင်ႈလူင်ဝႃႈ ၵူၼ်းလူင်ၸဝ်ႈမႃးၶွၼ်ႇမႃး ယႃႇလႆႈထၢင်ႇၵွၼ်ႇ ထၢင်ႇၽၢၼ်ႇၶဝ် ၶဝ်ပႂ်ႉလူၶဝ်ၼႆႉ ၸဝ်ႈၵေႃႈထၢႆႇဝႆႉမႃး သူၽင်ထႆးဝႆႉ ၸဝ်ႈၶႃႈ တီႈၼၼ်ႈလႄႈ ယဝ်ႉၵေႃႈ မႃးလၢတ်ႈၶုၼ်ၼွင်သႅင် ၶဝ်လႄႈ ထၢင်ႇတၢင်းၼွင်သႅင်သေ မႃးပွင်ဝႃႈ ၶဝ်ၶႃႈ လႄႈ ၸဝ်ႈၶဝ် ၽူႈၶဝ် ၼႆႉၵေႃႈ မႄႈၶူး ဝၢႆးသီ ၶုၼ်သႃႇပၵ်းလိုဝ်း ဢိင်ၸီႇလႃႇၼႆႉ ပေႃးတၼ်းၶုၼ်လႅင်ႁႃႉ တၼ်းၼႆႉသိုပ်ႇၵႂႃႇဢႃႈ။ ၶုၼ်မႁႃႇသုမ်ႉၼႆႉ လင်သီႇပေႃႈၵေႃႈၼေႃႈ။ မီးၶုၼ်လႅင်ၼႆၶႃႈဢႃႈ။ ၶုၼ်လႅင်ၵေႃႈ မီးပေႃႈဝႆႉၶႃႈ။ ၶုၼ်လႅင်ၼႆႉ မိူၼ်ႁဝ်းဝႆႉလင်ၵျွင်းႁွင်ႇၸီႇလႃႇၼႆႉ ပဵၼ်ၶုၼ်လႅင်ႁဵတ်းၶႃႈၼႃႇ ဢမ်ႇၸႂ်ႈ။ ၶုၼ်လႅင် ၶုၼ်လႅင် ဢူႈၼႃႇ။ ပဵၼ်ၶုၼ်သႃႇႁဵတ်းဢႃႈ။ ၶုၼ်သႃႇၼႃႇ။ ဢေႃႈ ၼႆႉၶႃႈ ၼၼ်ႉ ၶဝ်ႁဵတ်းၼႃႇ။ ၶုၼ်သႃႇၼႃႇ။ ၼေႃႈ ဢူႈမၼ်းႁဵတ်း ဢိူဝ်ႈ တႄႉဝႃႈ ၶုၼ်လႅင်ၼႆႉ ၵႂႃႇဢဝ်လဵၵ်း မၼ်းၵႂႃႇသႅပ်ႇလႄႈ ပႃႇၵပႃႇၵႃႇၼႃႇ။ မၼ်းဢဝ်လမ်ၶႆႈမႃး ပိူၼ်ႈၼၼ်ႉဝႃႈ တီႈၼၼ်ႈဝႃႈ ယႃႇမူတ်းယဝ်ႉ မုင်းလွႆသူဢႃႈ။ ၵူၼ်းၼမ်ၸႃႉၵေႃႈ တေႁဵတ်းၵျွင်းမုၼ်ၸဝ်ႈဝႆႉၼႆ ၵျွင်းယၢင်ႇလၢႆယႂ်ႇယႂ်ႇ ၸင်ႇဝႃႈ ပေႃးၼၼ် ၸဵမ်မိူဝ်ႈယၢမ်းလဵဝ် ပဵၼ်ၶုၼ်သႃႇဢေႃႈၶႃႈ။ ၶုၼ်သႃႇၼႃႇ ဢေႃႈ ပၢၼ်ၶုၼ်သႃႇ ပၢၼ်ၶုၼ်သႃႇ ဢူဝ်ႇၶေႇ လႄႈၼႃႇ ယွၼ်းတၢင်း ၵေႃႈလႆႈၶႆႈပႆ ယုၵ်ႉဢွင်ႇၼၼ်ႉမႃး ၸင်ႇပႆႁဵတ်းသိုဝ်ႈၼၼ်ႉၼႆႉ ဢဝ်လုၵ်ႈၼွင်ႉၼႆႉ ဢဝ် ၸဝ်ႈယႃႇ တႄႇဝႃႈ မၼ်းလၵ်ႉဝႆႉ ပူႇသီႇ ပူႇသီႇ မဵဝ်း ၶုၼ်သႃႇၶိုၼ်းၽုၼ်ႉၼႆႉ ႁၢင်ႈႁူဝ်မႃးဝႆႉ ၸိူဝ်းၸႂ်ႉၵူႈဢဝ်ၶဝ် ၸိူဝ်းမၼ်းလၵ်ႉပႅတ်ႈၶဝ် ၸဝ်ႈၼႆႉ မၼ်းၼႆႉ ၸိူဝ်းလၵ်ႉပႅတ်ႈၼၼ်ႉ။ ၶုၼ်မႃး ၶုၼ်မႃး ၸႃႉၶဝ်ၵေႃႈ ၶဝ်ၵေႃႈ ၸႃႉၶုၼ်လဵဝ် ၶုၼ်လဵဝ် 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 ၵမ်ၸိုၼ်း ၵမ်ၸိုၼ်းမႃးတႅမ်ႈ ၶုၼ်ၸႅတ်ႈၵေႃႈယူႇတႂ်ႈ ပဵၼ်လုၵ်ႈၶုၼ်သႃႇၶွင်ႁဝ်း ၶုၼ်ၸႅတ်ႈၼႃႇ။ ၶုၼ်ၸႅတ်ႈၵေႃႈယူႇၼမ်ႉၶမ်း ၶုၼ်ၸႅတ်ႈၵေႃႈယူႇၼမ်ႉၶမ်း။ သွင် သီႇ ႁူၵ်း ပႅတ်ႇ ၵဝ်ႈ ၵူႈၵေႃႈဝႃႈ ၶုၼ်သႃႇၼႆႉ လႄႈ ၽူႈယိင်းၵႃႈၼမ်ၶႃႈၼေႃႈ။ ၼၢင်းသႃႇ ၵေႃႈမႆႈလင် ၼၢင်းသႃႇၵေႃႈ မႃးပဵၼ်ၸူႉယႃႈလၢႆးတီႈၸၢႆးၶႃႈ ၼမ်ႇပၢတ်ႈသွင်ၼႃႇ။ ဢေႃႈ ၸၢႆး သမ်ႉၵႂႃႇဢဝ်လုၵ်ႈသၢဝ် လင်ၶႃႈၶႃႈ လင်ဢွၵ်ႇလႄႈ။ ဢဝ်ၶႃႈႁဵၼ်း ၶႃႈၶႃႈ။ မၼ်းၸႂ်ႈၶႃႈလႃႈ ဢဝ်ၸီႇလၢၼ်ႇၶႃႈ လင်သႃႇၸီႇလၢၼ်ႇလႄႈ။ လင်သႃႇၵေႃႈ ၵေႃႈၸၢင်ႈၼၼ်ႉၶႃႈ။ ဢေႃႈ ႁဝ်းဝႃႈ ၵူႈလၢႆးၶဝ်တႄႉ ပဵၼ်မိူင်းမၢင်းၶႃႈ။ မိူင်းမၢင်းၶႃႈ။ ဢဝ်ၽႃႈထႅင်ႈၶႃႈ။ ႁဝ်းဝႃႈ ပေႃးဝႃႈ ၽူဝ်တၢႆၵေႃႈ မၼ်းၶိုၼ်းမႃးယူႇတီႈၼၼ်ႈၼႃႇ။ ၶိုၼ်းမႃးယူႇတီႈၼၼ်ႈ။ ၶိုၼ်းမႃးယူႇတီႈၼၼ်ႈ။ ပေႃးတၢႆၵေႃႈ ပေႃးမႃး ဢေႃႈ မၼ်းပႆႇတၢႆ ပေႃးမႃးလႃႈ။ ပေႃးမႃးၶႃႈ။ ၸဝ်ႈ ႁဝ်းဝႃႈၼေႃႈ ဝႃႈ မီးပႃႈလင်သႃႇ မီးပႃႈလင်သႃႇ တႃႇ ၼင်ႇၵူဝ်ၼႆႉ မႃးၼႃႇ။ ၵမ်းၼႆႉ မီးၽႃႈလင်ၼွႆႉၼႆႉ တႃႇမီး ၽႃႈႁူၺ်ၼႆႉၼေႃႈ။ ၽႃႈႁူၺ် ၵူၼ်းၼႆႉ ဝဵင်းတိၼ် ဝဵင်းတီႈၼၼ်ႈၼႆႉ ၽႃႈႁူၺ်။ ယႃႇလင်ၸိင်ႇဝႃႈ မီး ၽူႈသုၵ်ႉ ၽႃႈၶမ်းသူးဝႃႈ ၽႃႈလင်ၼေႃႈ ဝႃႈၶႃႈၼေႃႈ ဢူႈၼုင်ႈၼႃႇ။ လင်ၼုမ်ႇမိူၼ်ၶႃႈ လင်ၼုမ်ႇမၼ်းဢွၵ်ႇ မၼ်းဢွၵ်ႇၸဝ်ႈၶႃႈ ၶဝ်တမ်းတွင်းၼႃႇ။ ၵေႃႈတႄႉမႃးတီႈၵူၼ်းယဝ်ႉ ၵူၼ်း လင်ဢွင်ႇ လင်ယဵၼ် လင်ၼုမ်ႇၼႆႉ မၼ်းၼုမ်ႇပဵၼ်ၵူၼ်းဢွၼ်ႇၶႃႈၸႃႉၼႃႇ။ ၵူၼ်းဢွၼ်ႇတီႈဝႃႈၸႂ်ႈၼႆႉ။ ၶုၼ်မႁႃႇၼၼ်ႉၼႆႉ သွၼ်တူၺ်းၼႃႇ ၶိုၼ်းမႃးသွၼ်ၸွမ်းၼႃႇ။ ၸိုၼ်းတႅမ်ႈ ၸိုၼ်း ၸိုၼ်းၼႃႇ မၼ်းမႆႈၸွမ်းသြႃႇ ၼၼ်ႉ လႅမ်ယွၵ်ႇမၼ်းၼႆႉ သွၼ်တူၺ်းၸိုၼ်း။ ဢၼ်ၼႆႉၵေႃႈၼေႃႈ ၼႆႉၵေႃႈ တၢင်ႇမႃး မႃးတမ်းဢဝ်ၽိယႃႇၼႆႉ ဢဝ်ၵေႃႈမႃးယႃႇၼႃႇ။ ၼင်ႇၼွႆႉ ၼင်ႇၼွႆႉ မၼ်းၵေႃႈတၢင်ႇၼႆႉၶႃႈၼေႃႈ။ ယုၵ်ႉၶုၼ်ၼႆႉ ယႃႇပေဝႃႈ ယုၵ်ႉၶုၼ်ယူႇ ယုၵ်ႉၶုၼ်ယူႇ ၶိုၼ်းလႆႈယၢမ်းမႃး။ လႆႈလႄႈဝႃႈ တွတ်ႇပၢႆႉမႃးၼႆႉ မၼ်းၶိုၼ်းၶႃႈဢွၵ်ႇမႃးလင် ၶုၼ်ဢွင်ႇသီႇယၢၵ်ႈယဝ်ႉလႃႈ။ ၶႃႈၼႆႉ ၵေႃႈမႆႈၸႂ်ႈ တႄႇဝႃႈ ပွင်ဢၼ်ၼႆႉၼႆႉ မိူဝ်ႈဝႃးထၢမ်ၼႆႉ ႁၼ်လၢႆဢႃႈ ထၢမ်ၸၢႆးမွင်ႇမွင်ႇဢႃႈ။ ပေႃးၼၼ်ၼႃႇ ၶုၼ်ပၢၼ်မိူင်းလုၵ်ႈၼႆႉၼႃႇ တႅဝ်မႃး ႁႂ်ႈၶဝ်မူဝ်း။ မၼ်းၵႃႈၼႃႇ ပေႃးဝႃႈၵေႃႈတူၺ်း ဢၼ်ၼၼ်ႉၵေႃႈ ပေႃးၸႃႉၵေႃႈ ၵေႃႈၽႅဝ်ဢႃႈ ၵေႃႈၽႅဝ်ဢႃႈ ၸၢင်ႈၸၢင်ႈၼႃႇ ၵေႃႈမႂ်းၵႂႃႇပူႇၼႃႇ ၼႆယၢမ်းဝႃႈ ၵေႃႈပူႇမႂ်းယဝ်ႉၼႃႇ။ ပဵၼ်ပူႇတင်းၶမ်းၽိတ်းၼႆႉ ယၢမ်းၼၼ်ႉ လုၵ်ႉၵၼ်တင်းပူႇမႃးပဵၼ်ႁူဝ်ႁူဝ်ၸၢၼ်းၼႆႉ ၵေႃႈၽိတ်းၼႆႉၶႃႈ။ ၵေႃႈၶၼ်ၼႆႉ ထိုင်မၢႆ ၶၼ်ၼႆႉ ထိုင် ၵႄႈ သႂ်ႇထႅင်ႈ ၸႂ်ႈ ၼႆႉမၼ်းပဵၼ်ပိုၼ်းတီႈၼၼ်ႈၵေႃႈ မၼ်းၼႆႉမၼ်းၵႆႇလူင်ၶမ်း ၼႆႉ လူင်ၶမ်းလုၵ်ႉထႆးၵႆႇမၼ်း မၼ်းၼႆႉၵႄႈ မၼ်းၼႆႉၵႄႈ။ ယွၼ်ႉၼႃႇ ၽြႃးၵႂႃႇပၢၼ်ၼႆႉ ႁဝ်းသဵင်ႈႁႂ်ႈ ၵူၼ်းဢဝ်သဵင်ႈၶဝ်ဝႆႉ ၸိူဝ်းမိူဝ်ႈၶဝ်ယူႇၼႂ်းၵၼ်ၼႆႉ ၸဝ်ႈၶုၼ်သႃႇၶဝ် ၸိူဝ်းၶဝ်ယူႇၼႂ်းၵၼ်ၼႆႉ ၽွင်းထၢၼ်ႇဢေႃႈ။ ယွၼ်ႉၵေႃႈ မႄႈၸဝ်ႈၽႃႇၼႆႉ ပဵၼ်ၸဝ်ႈၽႃႇဢွင်ႇသႅင်မႃး ၵူၼ်းမိူင်းလူင် လူင်းမႃး လူင်းမႃး မႃးယူႇ တႄႇဝႃႈ ၵူၼ်းမိူင်းလူင် မႃးယူႇပၢၼ်ၸဝ်ႈ ပၼ်လႃႈတူဝ် ပႃႇလူင် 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 ယဝ်ႉ ဝႃႈ သၢႆဢၼ်ၶုၼ်သႃႇဝႆႉ တူဝ်ၽွင်းထႆးဝႆႉ သင်ၼႆႉ။ ၵေႃႈမႄႈ မိူဝ်ႈမႃးၶူတ်ႉ မိူဝ်ႈမႃးၶူတ်ႉၶိုၼ်း မႃးမီးၵုမ်ႇၼႆႉ ပဵၼ်ၸၢႆးယုၼ်ႉ။